ၶႃႈလႆႈႁၼ် ပီႈၼွင်ႉတႆးႁဝ်း ၶႃႈတူၺ်းတႄႉ ဢၼ်သူမႃးထဵင်ၵၼ်ၼႆႉၼႆ သူတေဢမ်ႇလႅပ်ႈမီးၵၢၼ်မီးငၢၼ်းၶႃႈၼႃႇ။ သူမႃးထဵင်ၵၼ်ဢီႈသင်လႃႇၼႆ ယွၼ်ႉပိူဝ်ႈၽိင်ႈၵႂၢမ်းဢွၼ်ႇႁူဝ်ၼိုင်ႈၵူၺ်းၼေႃႈ။ မႃးထဵင်ၵၼ်လွင်ႈလိၵ်ႈတႆး 18 19 တူဝ်ၼႆႉ တိၵ်းတိၵ်းတႄႉ မၼ်းတေႁဵတ်းႁႂ်ႈ ႁဝ်းၸိုဝ်ႈသဵင်ယႂ်ႇၵႂႃႇ ၸွမ်းလူၺ်ႈလွင်ႈ ႁဝ်းပဵၼ်ၵူၼ်းတီႈဢၼ်ဢမ်ႇမီးတၢင်းႁူႉ ၼေႃႈ။ ဢၼ်ၼႆႉ ၶႂ်ႈမႃးယွၼ်းသပ်းလႅင်းၼႄဢိတ်း။ ပေႃးႁဝ်းမီးတၢင်းႁူႉၼႆၼႆ ႁဝ်းဢမ်ႇလူဝ်ႇထဵင်ၵၼ်ႁႅင်းမၼ်း။ ၶႂ်ႈဢဝ်မၼ်းလႄႈ မၼ်းမီး 18 တူဝ်ၵေႃႈယဝ်ႉ ဢမ်ႇႁဵတ်းႁႂ်ႈတႆးႁဝ်းတူၵ်းတႅမ်ႇ၊ မၼ်းမီး 18 တူဝ်ၵေႃႈယဝ်ႉ ဢမ်ႇႁဵတ်းႁႂ်ႈတႆးႁဝ်းၶိုၼ်ႈယႂ်ႇ။ ဢၼ်လီတီႈသုတ်းတႄႉၼႆ ႁဝ်းလူဝ်ႇဢဝ်တၢင်းႁူႉၸဝ်ႈၵဝ်ႇႁေယဝ်ႉၵေႃႈ ႁဝ်းယူႇတႄႉတႄႉယဵၼ်ယဵၼ်ၼႆႉ လီႁေပိူၼ်ႈဢဝ်ဝႃႈ။ သူသမ်ႉဢွၼ်ၵၼ်မႃးထဵင် မႃးၽိတ်းမႃးမေႃးၵၼ်ၸိူင်ႉၼႆၼႆ မၼ်းလႆႈလွင်ႈတႃႁၢင်ႈမႃးၶႃႈၼႃႇ။ ၶႃႈလၢတ်ႈသိုဝ်ႈသိုဝ်ႈ ၵူၼ်းႁွင်ႉၵႂၢမ်းၵေႃႈၼႃႈမႆႈ ၵူၼ်း ယဝ်ႉၵေႃႈ ၸိူဝ်းဢၼ်သူထဵင်ၵၼ်ယူႇၼႆႉၵေႃႈ ၼႃႈမႆႈမိူၼ်ၵၼ်ၵူၺ်း။ တီႈတႄႉၼႆႉ မၼ်းၵေႃႈ ဢမ်ႇႁၼ်ပႅၵ်ႇပိူင်ႈဢၼ်တီႈလႂ်မႃး။ ဢမ်ႇၸႂ်ႈလႆႈဝႃႈ ပေႃးသူသႄႉၼႄးၵၼ် တေႁဵတ်းႁႂ်ႈလိၵ်ႈတႆးႁဝ်းၶိုၼ်ႈယႂ်ႇမႃးၵေႃႈ ဢမ်ႇၸႂ်ႈ။ သူဢမ်ႇသႄႉၼႄးၵၼ် တေႁဵတ်းႁႂ်ႈလိၵ်ႈတႆးႁဝ်းတူၵ်းတႅမ်ႇၵေႃႈ ဢမ်ႇၸႂ်ႈ။ တီႈတႄႉၼႆႉၵေႃႈ မၢင်ၵေႃႉၵေႃႈတေဝႃႈ မႂ်းႁူႉသင်ဢႃႈ မႃးလၢတ်ႈၸိူင်ႉၼႆတီႈႁဝ်းၼႆ ၶႃႈၵေႃႈဢမ်ႇႁူႉႁင်ၵေႃႈ တီႈတႄႉၶႃႈၵေႃႈဢမ်ႇလႆႈသွၼ်မႃး လိၵ်ႈတႆးၼႆႉဝႃႈ မီး 18 ဢႃႈ 19 ဢၼ်ၼႆႉၵေႃႈ ၶႃႈၵေႃႈဢမ်ႇလႆႈသွၼ် ၵွပ်ႈပိူဝ်ႈၶႃႈဢမ်ႇႁၼ် ၶႃႈတႄႉၶႃႈပဵၼ်ၵူၼ်းဢမ်ႇႁၼ်တႃလႄႈ ၶႃႈဢမ်ႇလႆႈသွၼ်။ ဢၼ်သူမႃးၽိတ်းမႃးမေႃးၵၼ်ယူႇၼႆႉတႄႉ မၼ်းႁဵတ်းႁႂ်ႈ ပျႃးၼမ်ႉႁင်းၽၢႆႇႁင်းမၼ်းၼၼ်ႉၼႃႇၼေႃႈ။ ဢၼ်လၵ်း ဢၼ်ငိူဝ်ႈၼႆႉတႄႉ ႁဝ်းဢမ်ႇဝႃႈဝႃႈ ပျႃးၼမ်ႉႁင်းၽၢႆႇႁင်းမၼ်းၼၼ်ႉလႄႈၼႃႇ။ ပျႃးၼမ်ႉႁင်းၽၢႆႇႁင်းမၼ်းၸိူင်ႉႁိုဝ်လႃႇၼႆ ဢၼ်ပိူၼ်ႈတူၺ်းလႄႈ ပိူၼ်ႈႁူႉၵႂၢမ်းႁဝ်း ဢၼ်ပဵၼ်တၢင်ႇၸၢဝ်းၶိူဝ်းၼၼ်ႉ ပိူၼ်ႈၵေႃႈတေဝႃႈ ၵွပ်ႈၸိူင်ႉၼႆ ၵူၺ်းၵေႃႈ မႃးၽိတ်းမႃးမေႃးၵၼ် တႆးၼႆႉ မေႃၽိတ်းၵၼ်ၸိူင်ႉၼႆၵူၺ်းႁႃႉ၊ လွင်ႈၽွမ်ႉႁူမ်ႈၼႆႉ ဢမ်ႇၵိူတ်ႇၶိုၼ်ႈလႆႈယဝ်ႉႁႃႉၼႆ။ ဢၼ်ၼႆႉ မၼ်းတေမီးတၢင်ႇၸၢဝ်းၶိူဝ်း တေၶႂ်ႈထၢမ်ႁဝ်းဝႆႉ တၢင်းၽိတ်း တၢင်းသႄႉတၢင်းၼႄးၵၼ် တၢင်းထဵင်တၢင်းမေႃးၵၼ် သမ်ႉမႃးမေႃးၵၼ် ယွၼ်ႉပိူဝ်ႈလိၵ်ႈတႆးဢွၼ်ႇၵူၺ်းၼႆၼေႃႈ။ ဢၼ်ၼႆႉတႄႉ သင်ဝႃႈ ဢၼ်ၶႃႈလၢတ်ႈၵႂႃႇၼႆႉတႄႉ မၢင်ၵေႃႉမၢင်ၸဝ်ႈၵေႃႈ တေၶႂ်ႈလႃႇၶႃႈမႃးယူႇၼႃႇ ၼႂ်းၶွမ်းမႅၼ်ႉ ၵူၺ်းၵႃႈ ၶႃႈဢမ်ႇသူၼ်ၸႂ် ၶႂ်ႈယဝ်ႉမၼ်းၼႃႇ။ ဢၼ်မၢင်ၵေႃႉၵေႃႈ တေဝူၼ်ႉဝႃႈ ဢၼ်ၶႃႈလၢတ်ႈၼႆႉ မၼ်းထုၵ်ႇယူႇၼႆ။ ၵူၼ်းႁဝ်းၼႆႉ ထုၵ်ႇၸႂ်မီး ဢမ်ႇလီၸႂ်ၽိုင်ႈ ဢၼ်ဝႃႈၼၼ်ႉလႄႈ။ တီႈတႄႉမၼ်းၼႆႉၼႆ ဢၼ်ပဵၼ်ၽူႈႁွင်ႉၵႂၢမ်း ပီႈဢူႈလႃးၵေႃႈ သမ်ႉပေႃးမႃးၼႄဝႃႈ ပပ်ႉမၼ်း ဢၼ်ၼႆႉ မီးလၵ်းထၢၼ်မၼ်းဢေႃႈ ၸိူင်ႉၼႆၸိူင်ႉၼႆဢေႃႈ။ မိူဝ်ႈပၢၼ်ၼၼ်ႉၼႆႉ မီး 18 မိူဝ်ႈပၢၼ်လဵဝ်ၵေႃႈ မီး 19 ဢၼ်ၼႆႉၵေႃႈ မၼ်းၵေႃႈသပ်းလႅင်းၼႄဢေႃႈ။ မိူဝ်ႈပၢၼ်လဵဝ်မီး 18 မိူဝ်ႈပၢၼ်ၼၼ်ႉမီး 19 ၼႆၵေႃႈ မၼ်းၵေႃႈသပ်းလႅင်းၼႄဢေႃႈ။ မၼ်းၵေႃႈပပ်ႉၼႄသူၸဝ်ႈမူတ်းဢေႃႈ။ သူသမ်ႉတိုၵ်ႉၶႂ်ႈမႃးထဵင်မႃးမေႃးၵၼ်ႁဵတ်းသင်လႃႇ။ ဢၼ်ၼႆႉတႄႉ ပေႃးသူပဵၼ်ၵူၼ်း မီးတႃႁႂ်ႈတူၺ်းၼႆတႄႉ သူထုၵ်ႇလီႁူႉယဝ်ႉဝႃႈ ဢၼ်ပဵၼ် ၽူႈႁွင်ႉၵႂၢမ်းမၼ်းၵေႃႈ သမ်ႉပေႃးမႃးသပ်းလႅင်းယဝ်ႉၼႃႇ။ ၽူႈဢၼ်ႁဵတ်းၽိတ်းၵေႃႈ သမ်ႉပေႃးလႆႈမႃးယွမ်းႁပ်ႉ ပႆသပ်းလႅင်းယဝ်ႉၼႃႇ။ ဝႃႈမၼ်းပဵၼ်လွင်ႈၸိူင်ႉႁိုဝ် သူသမ်ႉၶႂ်ႈႁႂ်ႈမၼ်းထိုင်တီႈလႂ်လႃႇ ဢၼ်သူၶႂ်ႈၽိတ်းၶႂ်ႈမေႃးၵၼ်ၼႆႉၼႆၼေႃႈ။ ၵဝ်ၶႃႈၶႂ်ႈယွၼ်းထၢမ်ဢိတ်းၼိုင်ႈ။ ဢမ်ႇၼၼ်ၵေႃႈ ပေႃးဢမ်ႇႁၢၼ်ႉၸႂ်ၵေႃႈ သူၸႃႉၸိူဝ်းဢၼ်သူၽိတ်းသူမေႃးၵၼ်ၼေႃႈၼႆႉဢႃႈ ၶႄႇၵႃးလူတ်ႉၵႃးၵႃး သူဢွၼ်ၵၼ်မိူဝ်းၸူးပီႈဢူႈလၢႆးတင်းမူတ်းလႄႈၼႃႇ။ ၸႃႉၸိူဝ်းဢၼ်သူၶႂ်ႈၽိတ်းၶႂ်ႈမေႃးၵၼ် ၵွပ်ႈလိၵ်ႈတႆးၼၼ်ႉ မိူဝ်းႁႂ်ႈၵေႃႈ မိူဝ်းဢုပ်ႇတူၺ်း ဝႃႈႁဵတ်းသင်လႄႈ ပီႈဢူႈလၢႆးႁဝ်း ဢွၵ်ႇၵႂၢမ်းမႃး ဢၼ်ၼႆႉၶႃႈ တီႈတႄႉ လိၵ်ႈတႆးႁဝ်းမီး 19 တူဝ် ႁဵတ်းသင်လႄႈ ပဵၼ်မႃးၸိူင်ႉၼႆၼႆ သူလီဢွၼ်ၵၼ်မိူဝ်းထၢမ်မၼ်း ယႃႇပေမႃးၽိတ်းမႃးမေႃးၵၼ်ၼႂ်းတိၵ်ႉတွၵ်ႉ။ ၶႃႈလၢႆႈၶိုၼ်ႈတၢင်းၼိူဝ်ၵေႃႈ ႁၼ်လိၵ်ႈတႆး 18 19 တူဝ်၊ လၢႆႈလူင်းတၢင်းတႂ်ႈၵေႃႈ ႁၼ်လိၵ်ႈတႆး 18 19 တူဝ်။ ဢလူဝ်း ဢမ်ႇၸၢင်ႈၽိတ်းၵၼ်ႁင် မႃးၽိတ်းၵၼ်လွင်ႈၸိူင်ႉၼႆၼႆႉ ပိူၼ်ႈဝႃႈ ဢမ်ႇၸၢင်ႈႁဵတ်းသင် ဢဝ်မႅဝ်းဢၢပ်ႇၼမ်ႉၵူၺ်း ပိူၼ်ႈဝႃႈၼႆၶႃႈဢေႃႈ။ ပိူၼ်ႈဝႃႈႁဝ်းမီးတၢင်းႁူႉၶႃႈ ဢၼ်ႁဝ်းၽိတ်းႁဝ်းမေႃးၵၼ်ၼၼ်ႉၼႃႇ။ ဢၼ်ပဵၼ်ၵူၼ်းမီးတၢင်းႁူႉၼၼ်ႉလႄႈ ပိူၼ်ႈတေလဵပ်ႈႁဵၼ်းတူၺ်းလီလီႁေ ၸင်ႇၵွႆႈဝႃႈ ၼၼ်ႉၼႃႇၼေႃႈ ဝႃႈလိၵ်ႈတႆးႁဝ်းၼႆႉ မၼ်းပဵၼ်ဢၼ်လႂ် ပဵၼ်ပိူင်တၢႆတႄႉတႄႉ။ လိၵ်ႈၶိူဝ်းပိူၼ်ႈၵေႃႈ ဢၼ်လႂ်ပဵၼ်ပိူင်တၢႆတႄႉတႄႉၼႆ ၶႃႈမႃးဝူၼ်ႉတူၺ်းၼႆႉ ၼႂ်း 193 ၸိုင်ႈမိူင်းၼႆႉၼႆ ၸွမ်းၼင်ႇၶႃႈလဵၼ်ႈတိၵ်ႉတွၵ်ႉမႃးၵႃႈ မိူဝ်ႈတၢင်းၼႆႉၵေႃႈ ၶႃႈၵေႃႈဢမ်ႇႁူႉ။ တင်ႈတႄႇၶႃႈမေႃလဵၼ်ႈတိၵ်ႉတွၵ်ႉမႃးၼႆႉ ၶႃႈဢမ်ႇႁၼ်ပိူၼ်ႈမႃးၽိတ်းၵၼ် ယွၼ်ႉလိၵ်ႈပိူၼ်ႈႁေပွၵ်ႈၶႃႈၼႃႇ လိၵ်ႈတႆးႁဝ်းၵူၺ်း။ ၵွပ်ႈပိူဝ်ႈႁဵတ်းသင်လႄႈမႃးၽိတ်းၵၼ်ၼႆႉ ဢၼ်ၼၼ်ႉတႄႉ ဢၼ်ၼၼ်ႉၶဝ်တွပ်ႇငၢႆႈငၢႆႈတႄႉ ပဵၼ်ၵွပ်ႈပိူဝ်ႈဝႃႈ ႁဝ်းၵႆႉမႄးလိၵ်ႈတႆးၼၼ်ႉလႄႈၼေႃႈ။ ႁဝ်းၵႆႉမုၼ်းမႄးလိၵ်ႈတႆးလႄႈ ၸင်ႇဝႃႈမၼ်းဢဝ်လုၵ်ႈလၢၼ်တႆးႁဝ်းမႃးၽိတ်းမႃးမေႃးၵၼ်ၼႆႉ ၶႃႈတႄႉ ၶႃႈႁၼ်ထိုင်ၸိူင်ႉၼႆ။ သူလူး ဢၼ်သူၽိတ်းသူမေႃးၵၼ်ၼၼ်ႉ သူဢမ်ႇႁၼ်ထိုင်ၸိူင်ႉႁိုဝ်လႄႈ မႃးၽိတ်းမႃးမေႃးၵၼ်ၼႆၼၼ်ႉတႄႉၵေႃႈ မၼ်းယူႇတီႈၼမ်ႉၸႂ်တၢင်းဝၼ်းၽႂ်တၢင်းဝၼ်းမၼ်းၼၼ်ႉလႄႈၼႃႇ။ ဢူဝ်ႇၶေႇ မိူဝ်ႈၼႆႉၵေႃႈ မႃးလၢတ်ႈၼႄလွင်ႈၵႃႈၼႆႉၶႃႈၼေႃႈ။ သင်ဝႃႈမီးၽႂ်လႂ်ဢမ်ႇႁၢၼ်ႉၸႂ်ၼိူဝ်ၶႃႈၼႆၵေႃႈ ၶွမ်းမႅၼ်ႉမႃးပၼ်ၶႃႈၼေႃႈ။ ပေႃးဝႃႈလႃႇထိုင်ဢူႈထိုင်မႄႈႁဝ်းတႄႉၵေႃႈ ႁဝ်းၵေႃႈတေၶိုၼ်းလႃႇၵူၼ်းၵေႃႉဢၼ်ၶွမ်းမႅၼ်ႉမႃးၼၼ်ႉလႄႈ။ ပေႃးလၢတ်ႈလီၵေႃႈ ႁဝ်းၵေႃႈလၢတ်ႈလီၵူၺ်းၶႃႈ။ ႁဝ်းၵေႃႈဢမ်ႇၸႂ်ႈၵူၼ်းရႁၢၼ်းတႃႇ ႁဝ်းၵေႃႈတေပဵၼ်ၵူၼ်းၵိၼ်ၶဝ်ႈဝၼ်းသၢမ်တႃၵူၺ်း။ ဢၼ်ၼၼ်ႉတႄႉ ၶႂ်ႈမႃးယွၼ်းလၢတ်ႈၼႄၸိူင်ႉၼႆ။ ၵိုတ်းလႆႈယဝ်ႉ ၵိုတ်းလႆႈယဝ်ႉၼေႃႈ။ လွင်ႈၽိတ်းလွင်ႈမေႃးၵၼ် လွင်ႈလိၵ်ႈတႆးၼႆႉ ယႃႇပေႁႂ်ႈမၼ်းၵႂၢင်ႈၶႂၢင်ၵၼ်တိၵ်းတိၵ်း။ ဢလူဝ်း ဢၼ်ၽူႈ ဢၼ်ယၢမ်ႈတုၵ်ႉၶ လူၺ်ႈလွင်ႈၵၢၼ်ပၢႆႈၽေးၵေႃႈ တုၵ်းယွၼ်း ႁႂ်ႈမီးၵူၼ်းမႃးၸွႆႈမႃးထႅမ် ဝႃႈမိူင်းတႆးၼႆႉ တုၵ်ႉၶတုၵ်ႉၶီၼႆၵေႃႈမီး။ ဢၼ်ထဵင်ၵၼ်ယူႇ ဝၼ်းဝၼ်းၶိုၼ်းၶိုၼ်းၵေႃႈမီး။ ဢၼ်ဢဝ်တၢင်းၵျေႃႇသတူဝ်ၵေႃႈမီးၼၼ်ႉၼႃႇ။ မိူင်းတႆးႁဝ်းၼႆႉ မၼ်းမီးပဵၼ်တႃႇလၢႆၸၼ်ႉတႃႇလၢႆသႅၼ်းၼႃႇ။ ဢၼ်လႂ်ပဵၼ်တႄႉၵေႃႈ ဢမ်ႇႁူႉဝႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ သူၸဝ်ႈၶႂ်ႈႁူႉဝႃႈ လိၵ်ႈတႆးႁဝ်းၼႆႉ မၼ်းမီးလၢႆတူဝ်ပေႃးၼႆတႄႉ သူဢွၼ်ၵၼ်ၵႂႃႇလဵပ်ႈႁဵၼ်းတူၺ်းလီလီငၢမ်းငၢမ်းဢေႈ။ ၸင်ႇၵွႆႈမႃးဝႃႈၵၼ်ၼႂ်းတိၵ်ႉတွၵ်ႉၼႆႉတႄႉ ၵဝ်ၶႃႈဝႃႈတႄႉ လီလီႁႂ်ႈပိူၼ်ႈသူႈတႄႉဝႃႈ။ မၢင်ၵေႃႉၼႆႉ ဢမ်ႇႁူႉဝႃႈ ႁူႉဝႃႈၶႂ်ႈဝႃႈပိူၼ်ႈၵူၺ်း။ ဢႃးလူဝ်း ဢသၢၵ်ႈယႂ်ႇၵေႃႈယႂ်ႇႁႂ်ႈလၢႆ ဢသၢၵ်ႈလဵၵ်ႉၵေႃႈ လဵၵ်ႉႁႂ်ႈလၢႆ ၼၼ်ႉၼႃႇၼႃႇ။ မၢင်ၵေႃႉၵေႃႈ လဵၵ်ႉၼမ်ႉသဵင်ၵေႃႈ တၢင်းႁူႉသမ်ႉလႅင်ၼမ်ႉၶမ်းၶႃႈၼႃႇ ၼႃႇ သမ်ႉယႂ်ႇယူႇ။ မၢင်ၵေႃႉၵေႃႈ ယႂ်ႇယႂ်ႇထဝ်ႈထဝ်ႈႁႂ်ႈလၢႆၵူၺ်း တၢင်းႁူႉတႄႉ ဢမ်ႇမီးသင် ဝူၼ်ႉဝႃႈ ၶႂ်ႈပွင်ႇၶႂ်ႈလႃႇလုၵ်ႈလၢၼ်ၵူၺ်း ၼၼ်ႉၼႃႇၼႃႇ။ မၢင်ၸိူဝ်းၼႆႉ မၼ်းမီးတၢင်းႁူႉတႄႉတႄႉ။ ၵဝ်ၶႃႈတႄႉ ၵဝ်ၶႃႈၵေႃႈ ယွမ်းႁပ်ႉယူႇဝႃႈ ၵဝ်ၶႃႈဢမ်ႇမီးတၢင်းႁူႉ။ ပေႃးဝႃႈ ၵဝ်ၶႃႈမီးတၢင်းႁူႉၼႆတႄႉ ၵဝ်ၶႃႈတေမႃးသပ်းလႅင်းၼႄ ဢၼ်တၢင်းၽူႈႁွင်ႉၵႂၢမ်း ဢူႈလၢႆးၵွၼ်ႇၼႃႇ။ ၵူၺ်းၶႃႈဢမ်ႇမီးတၢင်းႁူႉလႄႈ ၶႃႈၸင်ႇမႃးယွၼ်းလၢတ်ႈၸိူင်ႉၼႆ။ လၢႆးၵႂႃႇတၢင်းၼိူဝ်ၵေႃႈ 18 တူဝ်ဢႃႈ၊ လၢႆးၵႂႃႇတၢင်းတႂ်ႈၵေႃႈ 19 တူဝ်ဢႃႈ။ မၢင်ၵေႃႉၼႆႉ ဝႃႈယဝ်ႉဢမ်ႇယဝ်ႉၼၼ်ႉၶႃႈၼႃႇ။ မိူဝ်ႈဝႃးဝႃႈမဵဝ်း မိူဝ်ႈၼႆႉဝႃႈမဵဝ်း။ မီးလွင်ႈဢမ်ႇႁၢၼ်ႉၸႂ်ၸိူင်ႉၼႆၵေႃႈလႆႈ ႁဝ်းဢွၼ်ၵၼ်ၵိုတ်းၶႃႈလႃႈ ပီႈၼွင်ႉတႆးႁဝ်းၶဝ်။ ယႃႇပေဢွၼ်ၵၼ်ဝႃႈႁင်းၵၼ်ယူႇႁဵတ်းၼႆတိၵ်းတိၵ်း မၼ်းမီးလွင်ႈႁၢင်ႈၶိုၼ်ႈမႃးၶႃႈ။ ဢၼ်သူၵႂႃႇသႄႉၵၼ်ၼႆႉ ၼၼ်ႉၵေႃႈ ပိူၼ်ႈၵေႃႈဢမ်ႇပၼ်သူသူ။ ဢၼ်ပိူၼ်ႈႁွင်ႉၵႂၢမ်းမႃးၸိူဝ်းၼၼ်ႉၵေႃႈ ပိူၼ်ႈၵေႃႈ ၼႃႈမႆႈၼႃႇယဝ်ႉဝႃႈ တေႃႈလဵဝ်ၼႆႉၼႃႇ။ ဢၼ်ပိူၼ်ႈႁွင်ႉၵႂၢမ်းမႃး လွင်ႈလိၵ်ႈတႆးၼႆႉ မၢင်ၵေႃႉၵေႃႈဝႃႈ ႁႂ်ႈယၢမ်ႈလႆႈသွၼ်မႃး တဵမ်ၵူႈပွၵ်ႈၵူႈၽဝ်ႇၼႃႇ မီး 19 တူဝ်။ ၼႆၵေႃႈ ၸႂ်ႈယဝ်ႉ။ ဢၼ်ဝႃႈ မၼ်းမီး 18 တူဝ် လိၵ်ႈတႆး ဢၼ်တႄႉမၼ်းတႄႉ ၼႆၵေႃႈ ၸႂ်ႈယဝ်ႉ။ ၸႂ်ႈတင်းသွင်ၽၢႆႇၼၼ်ႉလႄႈ ၽႂ်ဢမ်ႇၽိတ်းထုၵ်ႇ။ ၵူၺ်းၵႃႈဝႃႈ သူဝႃႈၽိတ်းမႃးမေႃးၵၼ်ႁဵတ်းၼႆၼႆႉ မၼ်းႁဵတ်းဢဝ်လွင်ႈတၢင်းမၼ်းၵႂၢင်ႈၶႂၢင်ၵႂႃႇၵႃႈၼၼ်ႉၵူၺ်းၼႃႇ။ ဢလူဝ်း ပေႃးလႆႈဝႃႈ ပီႈၼွင်ႉတႆးဢႃႈ ၽိတ်းၵၼ်ၼႂ်းမိူင်းတႆး ၽိတ်းၵၼ်ၼႂ်းမိူင်းထႆးဢမ်ႇၵႃး ပဵၼ်မူႇပဵၼ်ၸုမ်းဢႆႈ ၽိတ်းၵၼ်ၼႂ်းမိူင်းတႆးဢမ်ႇၵႃး သမ်ႉတေပဵၼ်မူႇပဵၼ်ၸုမ်းဢႆႈ တေမႃးၽိတ်းၵၼ်ၼႂ်းမိူင်းတႆး မိူင်းထႆးထႅင်ႈၼႃႇ။ ႁဝ်းတူၺ်းသူၸိူင်ႉၼႆၼႃႇ ၵိုတ်းလႆႈဝႃႈ ယႃႇပေၵူၼ်ၵၼ်သႄႉၵၼ်ၼႆဝႃႈ။ ယဝ်ႉၵေႃႈ ၶႃႈႁၼ်လုင်းတႃႇၵေႃႉၼႃႇ ၼႆႉၵေႃႈ မၼ်းမီးတၢင်းႁူႉသင် ဢမ်ႇလူဝ်ႇႁဵတ်းဢွၵ်ႇမႃးဝႃႈ ဢူႈလၢႆးဝႃႈ ၵႂၢမ်းသူဢၼ်ဝႃႈ လိၵ်ႈတႆး 18 တူဝ်ၼၼ်ႉဝႃႈ ႁဵတ်းမႃးၵေႃႈ တေႁဵတ်းႁႂ်ႈတႆးႁဝ်းၽိတ်းၵၼ်ၵူၺ်းဝႃႈ။ ဢၼ်ၼႆႉၵေႃႈ ၸႂ်ႈယူႇၼႃႇ ဢၼ်လုင်းဝႃႈ တေႁဵတ်းႁႂ်ႈတႆးၽိတ်းၵၼ် ဢၼ်ဝႃႈၼၼ်ႉၼႆႉ ၵူၺ်းၵႃႈဝႃႈ တႅၼ်းတီႈႁဝ်းတေၵႂႃႇႁၢမ်ႈပိူၼ်ႈႁဵတ်းၵႂၢမ်းၼၼ်ႉတႄႉၼႆႉ တႃႇႁဝ်းႁၢမ်ႈတၢင်းႁူႉၸဝ်ႈၵဝ်ႇ ဢၼ်မီးၶႂ်ႈဝၢင်းပိူၼ်ႈၼၼ်ႉၼႃႇ ႁဝ်းဝႃႈလႆႈၼႃႇ။ ဢၼ်ပိူၼ်ႈႁဵတ်းၵႂၢမ်းၵေႃႈ ပိူၼ်ႈဢဝ်ၶၢမ်ႇသဵင်ငိုၼ်းသဵင်တွင်းၵေႃႈ ႁဵတ်းမႃးၼၼ်ႉၼႃႇ။ သူဢမ်ႇၶႂ်ႈထွမ်ႇၵေႃႈ ပူၼ်ႉၵႂႃႇလႄႈ မၼ်းပဵၼ်ႁၢင်ႈလူးၼႃႇ။ ႁဝ်းၵႂႃႇမႃး မၢင်ၵေႃႉတေဝူၼ်ႉဝႃႈ ၶဝ်ပဵၼ်ၵူၼ်းႁွင်ႉၵႂၢမ်းၵၼ်ၼႃႇ ၼမ်ႉၸႂ်ၶဝ်မိူၼ်ၵၼ်ၵူၺ်း ၶႃႈဢမ်ႇဝႃႈၶႃႈ။ ဢူႈလၢႆးၵေႃႈ ဢမ်ႇလဵင်ႉၶဝ်ၶႃႈ ၶႃႈၵေႃႈ ဢမ်ႇလႆႈလဵင်ႉၶဝ် ဢူႈလၢႆး။ ၼႆႉတေမႃးယွၼ်းလၢတ်ႈၼႄၵၼ်ၼႆ ပေႃးၼေႃႈ ပေႃးလၢတ်ႈၼမ်တိၵ်းတိၵ်းၵေႃႈ